ဢဝ်ၸွင်ႇၸဵၼ်းလႄႈၼေႃႈ။ ဢဝ် သဝၢတ်ႇတီႇၶႃႈ လိူဝ်သေၼၼ်ႉ ပီႈၼွင်ႉၵူႈၸၢဝ်းၶိူဝ်း ၵူႈၸုမ်းၵူႈၸိူဝ်း ၼႂ်းဢမ်းၽိူဝ်းဝဵင်းႁႅင်ၶႃႈၼေႃႈ။ သဝၢတ်ႇတီႇၶႃႈ။ ပၼ်တၢင်းလဵၵ်ႉၸႂ်ၼႅင်ၸႂ် လွင်ႈသင်ပိူင်လႂ်သေ ၸွႆႈထႅမ်ၵမ်ႉထႅမ်ပၼ်ႁႅင်း ၸင်ႇလႆႈပဵၼ်မႃး မုၵ်ႉၸုမ်းယွတ်ႈသႅင်းလႅင်းမႂ်ႇ ထိုင်ႁၼ်ယၢမ်းၼႆႉ ၼႆၼၼ်ႉၶႃႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၵမ်းၼႆႉ ၶႃႈၵေႃႈ တဵၼ်းၶပ်ႉၶိုင် ၵေႃႉၼိုင်ႈ သၢင်ႈလွႆးလွႆး သင်ဝႃႈ ၵမ်းၼႆႉ ၶႃႈတေသွႆးဢဝ် ထိူင်းထိူင်းလႄႈ တႅင်ႇတိူင်း ဢီႇရိယႃႇ လိၼ်တွၼ်းဝဵင်းႁႅင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ သွၼ်ၼႂ်းတီႈ ၸဵမ်လဵၵ်ႉၸဵမ်ယႂ်ႇ မႂ်ႇၵဝ်ႇထဝ်ႈၼုမ်ႇယုမ်ႇၵၢမ်ႇ ၶၢမ်ႇဢဝ်ပၸ်ႉၸီႇလေႃးၵီႇဝႃႈ ႁဵတ်းပဵၼ်တႃၼႃႈတႃတပၢမ်ႇငၢႆႈငၢႆႈ မၼ်းလဵၼ်ႈလဵၼ်ႈ သိၼ်ႁႃႈသဵၼ်ႈ ၸပ်းမၵႃႇၵူဝ်တူဝ် ၽူႈၵွၼ်းဝၢၼ်ႈမိူင်းၶဝ်ၼႃႇ ဢဝ်ၶဝ်ႈမႃး တေပုၵ်ႈတင်ႈပၢင်ပွႆး သွၼ်ၼႂ်းတီႈၶၢမ်ႇဝႃႈ လႆႈတွၼ်းၶိုၼ်းၼႆႉ ၶႃႈၵေႃႈ တႅၼ်းၵႂၢင်ႈသွင်ႇ ဢွင်ႇမင်ႇၵလႃႇ ပၼ်ပီႈဢိင်ၼွင်ႉ ႁွင်ႈတႆးဝႃႈ ၸဵမ်မၼ်းဝၼ်းတူၵ်းလႄႈ ဝၼ်းဢွၵ်ႇ ပၢင်ပႃႇၸၢၼ်းသိမ်ႇဝႃႈ ၸဵမ်လဵၵ်ႉလေႃးယႂ်ႇလႄႈ ၸဵမ်ၼုမ်ႇလႄႈ ၸဵမ်ထဝ်ႈလႄႈ ၸဝ်ႈဢိၵ်ႇၶႃႈၼေႃႈ တွင်းထွမ်ႇၸႂ်ၶႃႈတႄႉ ၽွႆးပွႆးယူႇၵုင်ႇတေႃႇ တွၼ်ႈၽႃႇၼႃႇလေႇသူၼ်ၸဝ်ႈ သွၼ်ၼႂ်းတီႈၸဵမ်မိူဝ်ႈတီႈတင်ႈ ပထမတီႈမိူဝ်ႈ တေၸႃႉၽႅၼ်ႇလိၼ်ဝၢၼ်ႈတိူင်း ၽႅၼ်ႇလိၼ်ဝၢၼ်ႈမိူင်း လႄႈၼေႃႈ ၽြႃးၸဝ်ႈငမ်းႁူဝ် သွၼ်ၼႂ်းတီႈပီႈဢိၵ်ႇၼွင်ႉဝႃႈ ၸဵမ်မၼ်းၶႄႇၶၢင်ယၢင်းတႆးဝႃႈ ပွင်လီသူၵဝ်ၶူၼ်ၵိုၵ်း ၸဵမ်ၵူၼ်းယူၼ်းၵူၼ်းထႆး ၵွမ်ႈၵၢတ်ႇလွႆၶႃႈယၢၼ်ပိူင်မိူဝ်ႈလႂ် ၸဵမ်ပီႈၼွင်ႉၸၢဝ်းၸိူဝ်ႉၶိူဝ်း ငိုၼ်းၶႆႈလုၵ်ႈတႆးၵေႃႈ ပႆမႃးပိုင်ႈႁူမ်ႈပိုင်ႈၽွႆး ၶူဝ်ပီၶမ်ႈဝၼ်းယၢမ်း သွၼ်ၼႂ်းတီႈၶႃႈၵေႃႈဝႃႈ တဵၼ်းၵႂၢင်ႈသွင်ႇ ဢွင်ႇမင်ႇၵလႃႇ ပၼ်ပီႈၼွင်ႉ တၢင်းသဵင်ၶႅၼ်းတေႃႇတွင်း ထွမ်ႇမၢႆၵႂၢမ်း ယၢမ်းမိူဝ်ႈပွႆးယူႇၵုင်ႇ တၢင်ႇတူၼ်ၽႃႈငမ်းၸွမ်းၼႆဢေႃႈ။ သွၼ်ၼႂ်းတီႈတူၺ်းလူ ၶူဝ်ပီႈယီႈပွၵ်ႈယဝ်ႉၼေႃႈ ပီႈၶိင်းဝႃႈ လတိင်ႇၼႄယွင်ႈ မွင်မေႃၸဝ်ႈၵႂၢမ်း ၶႃႈၼႆႉၵေႃႈ ယွၼ်းပိုၼ်ႉပၢၵ်ႇ ၶႆႈၵႃႈၼႆႉ ထွမ်ႇသႃႇသၢင်ႇၶဝ်ၼႂ်းႁူ သူၵူႈၵေႃႉၵူႈၵူၼ်း ဢဝ်ၼႆႉ ၸုင်ႇၵွင်ႈၼွင်ႉ ၸဝ်ႈဝႃႈ ၶမ်ႈဝၼ်းတွၼ်ႈၶိုၼ်းၼႆႉ ၶဝ်ပဵၼ်ၶမ်ႈၵမ်းလိုၼ်းယဝ်ႉ ၼင်ႇဝႃႈ ၶႃႈတေၵွႆးယွၼ်းတွၼ်ႈႁိုဝ် တွၼ်ႈၶႆႈသူၸဝ်ႈသၢမ်တွင်း ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ လၢၼ်ၼွင်ႉၸၢႆးဢူးမွင် သလၢပ်ႈမိူင်းၽၢင်ၼႆႉဢေႃႈ။ သဝၼ်းၼႆႉ တီႈမိူၼ်ၼင်ႇႁဝ်းၶႃႈပီႈၼွင်ႉၼႆႉၼေႃႈ မိူၼ်ၼင်ႇပီႈႁူမ်ႈတွင်းယဝ်ႉ မိူၼ်ၼင်ႇၼွင်ႉႁူမ်ႈႁေဝႃႈ ဢမ်ႇလႄႇပိုၼ်ႉပွႆႇပႅတ်ႈၶိုၼ်း ၸိူဝ်းတိုၼ်းယႃႇၸဝ်ႈဢၢင်ႇလၢၼ်ႇ ၸဝ်ႈမိူင်းၶူင်းသၢင်ႇလွင်ႈ ပၵ်းပႆႁဝ်းၶႃႈ ၸူမ်းၸူမ်းဝူမ်ႈယွၵ်ႇဝူမ်ႈသႃႇလိူဝ်တွၼ်း သွင်ဝႃႈၼႆတႄႉ သူၸဝ်ႈပႂ်ႉထွမ်ႇပႂ်ႉတွင်း ၶေႃႈလွင်ႈလႅင်ၵႃႇၺၢၼ်ႇ ၸႂ်ၶႃႈၶၢၼ်ဝွၼ်း ၸႂ်ၶႃႈယွၼ်းတွၼ်းသူပ်းတွၼ်းၵႂၢမ်း မိူဝ်ႈယၢမ်းၶမ်ႈၶိုၼ်း ၵေႃႈၼႃႈတိင်ႇယွင်ႈၼွင်ႉမွင် ၸႂ်ၶႃႈယွၼ်းသူၼေႃႈ။ သဝၢတ်ႇၶမ်ႈဝၼ်းတွၼ်ႈၶိုၼ်းၼႆႉ တီႈၸဵမ်ပီႈၼွင်ႉတႆးၼႃႇ ၸဵမ်မၼ်းပီႈၼွင်ႉပလွင် ပီႈၼွင်ႉလီသေႃး ၸဵမ်မၼ်းပီႈၼွင်ႉလီ မူႇသိူဝ်ႇဝႃႈ ၶိူဝ်းယွၼ်းၶိူဝ်းထႆး ၸဵမ်မၼ်းၶိူဝ်းတႆး ၵွမ်ႈပဵၼ်ဝၢင်းၵၼ် ဢၼ်ၼႆႉပဵၼ်ပီႈပဵၼ်ၼွင်ႉ ၵိုၵ်းၵႆႇၵၼ်ၼႃႇမႃး ၸင်ႇဝႃႈ တူၺ်းလူၼႆၵေႃႈ ၽြႃးၸဝ်ႈယူႇႁူဝ်ၼႆႉၼေႃႈ ဢုပ်ႇပိူင်ႇ ဝၢၼ်ႈမိူင်းၵွမ်ႈႁူႉမႃး တႃႇလၢႆပႃးၼေႃႈ။ ႁဝ်းၶႃႈပီႈၼွင်ႉ သမ်ႉလိုမ်းပႅတ်ႈမၼ်း ၵုင်ႇတေၸႃႇ တွၼ်ႈၽြႃးမီးသိၼ်ၼႆဢေႃႈ။ သင်ဝႃႈၼႆ တီႈၵိုၵ်းၸဝ်ႈ ၸဝ်ႈၸဵမ်မႃး မူႇဝဵင်းသႅင်တႆး ဢၼ်ႁဝ်းၶႃႈၼႆႉ ၵွမ်ႈသမ်ႉပွႆႇႁႂ်ႈမၼ်းႁူင်မၼ်းႁၢႆလူး မၢႆမႃးတွင်း မိူဝ်းပွင်တေႃႈလဵဝ်ၼႆႉ ၸႂ်ၶႃႈလွင်ႈ ပဵၼ်ႁႂ်ႈၸီႇၸီႇ။ သွင်ဝႃႈၼႆႉ တေၵိုၵ်းတဵမ်ပေႃႈလူင်လႄႈဝႃႈ ပေႃႈၵမ်ႇၼၼ်ႉၶဝ် ၸဝ်ႈပဵၼ်ၸဝ်ႈဝႃႈ ပဵၼ်ငဝ်ႈၵူႈၸိူဝ်ႉၶိူဝ်းငိုၼ်းၼႃႇ တႆးဢွၼ်ႇသေယဝ်ႉ ၸွင်ႇၵွႆၶိုၼ်ႈၼႃႇမီး ႁဵတ်းႁႂ်ႈထုင်ႉၸမ်တႆး လႆႈႁိူင်းဝၼ်းမိူင်းပၢင်ႇသႃႇယႃႇ ဢဝ်ၼႂ်းမိူဝ်းၼႃႈၼွင်ႉ လႃႇတွင်း ဢဝ်လူင်းပၢႆႈၼေႃႈ။ သဝၼ်ၼႆႉ တီႈတူၺ်းလူၼေႃႈ မူႇဝဵင်းၼႆႉၼေႃႈ ယွတ်ႈသႅင်လႅင်မႂ်ႇၶမ်း ၸဝ်ႈပဵၼ်ၸဝ်ႈၼႆႉဝႃႈ ငဝ်ႈၸႃႇတိ မႄႈလႃႉ ထႃႇၼ တေတင်ႈၵိုၵ်း တႃႇၸမ်ပူႇၽႅၼ် ၵိုၵ်းၼမ်ႉၵိုၵ်းလိၼ်ၼေႃႈ ၸမ်ပႆတွင်း ၶႃႈလူင် ၽႄၶၢၼ်ၽွႆး သဝႃႇထႃႇၼ ဢႃႇလၢပ်ႈၼေႇသပ်း မိူင်းႁႅင်လႄႈ ပဵင်းလူင်ၼႆႉ မၼ်းၵႅၼ်ႇၵႂႃႇဢိတ်းၸွႆးဝႃႈ ၵေႃႈတေတင်ႈၶသၢင်ႈပၢင်ပွႆး ပဵၼ်ငဝ်ႈၶမ်းၸဝ်ႈမိူဝ်းၼင်ႈ လုမ်းဢုပ်ႇၸုမ်းလုၵ်ႈတႆးလုၵ်ႈထႆး ႁူမ်ႈပႃႇလိသေႃး ၶႄႇၶၢင်ၵႃႈတင်းလၢႆၼေႃႈ။ သဝၼ်ၼႆႉ တီႈၸဵမ်မၼ်း ပေႃႈလူင်တဵင်ႈၸဝ်ႈပဵၼ်ၸဝ်ႈလႄႈၼေႃႈ ပေႃႈၵမ်ႇၼၼ်ႉ ဢွင်ႇၸဝ်ႈပဵၼ်ၸဝ်ႈၵိုၵ်း ၶဝ်ႈၸဵမ်ၸဝ်ႈၼၢႆးဢမ်းၽိူဝ်း ၸုမ်းၸိူဝ်းလုၵ်ႈတႆးၵွမ်ႈ ပႅတ်ႈဝၢင်းႁဵဝ်ႇမွင်မွင် ၶႂၢင်ၵေႃႈ ၶႂၢင်တေႃႇၶဝ်ၸဝ်ႈပဵင်းႁၵ်ႉႁႅင်းၼႃႇလိူဝ်တွၼ်း သဝၼ်ၼႆႉ တီႈၸဵမ်မၼ်းၶဝ်ၸဝ်ႈ မီးၸဵမ်ယႃႈသီႈ ယႃႈယီႈ ယႃႈၶၢမ်ႇ ၼင်ႈတၢမ်ၵိၼ် ပိူင်လိၼ် ဢိူင်ႇမိူင်းၵဝ်ႈ ၼမ်ႉပျေႃႇမူၼ်ႈ ၵူၼ်းယၢမ်ႈမီးၶူဝ်ပီၶမ်ႈဝၼ်းယၢမ်းမႃး။ သဝၼ်ၼႆႉ တီႈၼေႃႈ ၶူဝ်ဝၼ်းလႄႈ ပီၼႆႉ မိူင်းႁႅင်ၵေႃႈ ႁူင်းမွင်ၶႃႈလႃႈ ၼွင်ႉၸၢႆး မေႃၵႂၢမ်းတူဝ်ႁွတ်ႈမႃးထူင် ယၢၵ်ႈတူၺ်းၼႃႈပေႇၼႃႈတိူင်း ၸဝ်ႈၵေႃႈ ယင်းႁၼ်တီႈၺွပ်းမွင် ၸူမ်းဝႃႈၸူမ်း ႁူမ်ယွၵ်ႇႁူမ်သႃႇလိူဝ်တွၼ်း။ ၸဝ်ႈဝႃႈ ၶႃႈတေၵႂႃႇသွင်ဢွင်ႇမင်ႇၵလႃႇပၼ် ၸဵမ်မၼ်းတီႈၼႂ်းဢမ်းၽိူဝ်း သဵမ်ႈဝႃႈဝႃႈ ၸဵမ်ဢၼ်ပႃႇလတ်ႉဢမ်းၽိူဝ်းၶဝ်ၸဝ်ႈ သဵမ်ႈဝႃႈ ၸဵမ်ၵႃႇၼပေႃႈလူင်ဝႃႈ ၸဵမ်မၼ်းပေႃႈၵမ်ႇၼၼ်ႉ ၸဝ်ႈပဵၼ်ၸဝ်ႈၵူႈၵေႃႉၵူႈၵူၼ်း ဝူၼ်ႉသုင်ၵွင်ၼွင်ႉ ၸိုင်ႁႂ်ႈသူၸဝ်ႈ ပရိယူႇၸိုၼ်ႈၶျၢမ်းသႃႇၵၢင် ပိူင်ယေႃးၵႃႇႁူဝ်ၶႆႈဝတ်ႉဢၼ်ၼႆႉဢေႃႈ။ ၼေႃႈ။ သေႃးတေဢဝ်ၼႂ်းၵႃႈၼႃႈၼေႃႈ ပေႃႈလူင်တဵင်ႈလႄႈၼေႃႈ ပေႃႈၵမ်ႇၼၼ်ႉ ဢွင်ႇၶဝ်ၸဝ်ႈ ႁူမ်ႈၶဝ်ၸဵမ် ၸဝ်ႈၼၢႆးဢမ်းၽိူဝ်းၶဝ်ၸဝ်ႈဝႃႈ ၸဵမ်မၼ်း ၶေႃႈတၢင်းၼူၺ်ႇ ၶေႃႈတၢင်းလႃႇ ၶေႃႈဢႅင်ႇၵႃႇ ၶေႃႈပရူး ၶေႃႈသေႃးၵျႃႇ ၶေႃႈၸႃႇၼီႇ ၶႃႈပီႈပဵၼ်လုမ်းလုမ်းၼႂ်းဢိရိယႃႇ တူဝ်လိၼ်တွၼ်းမိူင်းႁႅင်ၼႆႉ။ သင်ဝႃႈၼႆ တီႈၶၢဝ်ႇၵေႃႈၼေႃႈ တွၼ်ႈႁိူဝ်ႈတွၼ်ႈၶႆႈၵၼ် ၵပ်းပၵ်းပႂ်ႉၶမ်ႈဝၼ်း တွၼ်ႈၶိုၼ်းၼႂ်းသၢင်ႇဝႆႉ ပေႇမႄႈလိုမ်းမွင်ဢူး ၶႃႈႁိူၼ်းၵႆၼေႃႈ မိူဝ်ႈၽုၵ်ႈတႄႉ တေလႆႈၵၢင်ၽၢတ်ႇယၢၼ်မိူဝ်း။ သင်ဝႃႈၶႃႈတႄႉ သင်မႅင်ႇၸဵမ်မၼ်း ၵူႈၵေႃႉၵူႈၵူၼ်းဝႃႈ ၸဵမ်လဵၵ်ႉၸဵမ်ယႂ်ႇဝႃႈ ၽႂ်ၽႂ်ၵေႃႈဢမ်ႇဝႃႈ ၸဵမ်ၸဝ်ႈၸဵမ်ၶႃႈပႃႈဢိၵ်ႇပီႈဝႃႈ ၸိူဝ်းၶႃႈယၢၼ်ယၢပ်ႇၽၢတ်ႇသေ မိူင်းတႆး လႆႈမႃးယူႇမိူင်းထႆးၼႆႉ ၶႅၼ်းတေႃႈမေႃႁၵ်ႉပႅင်းၵၼ်ၼေႃႈ။ တၢၼ်ႇပီႈၵေႃႈပီႈ တၢၼ်ႇၼွင်ႉၵေႃႈၼွင်ႉ ၵႃႈယႃႇပေသမ်ႉၸၢင်ႈၵၼ် ၸၢႆးၶႂ်ႈဝၢၼ်ဝႆႉပၼ်သတိ သတွၼ်ႇသူတွင်း။ သင်ဝႃႈတူၺ်းလူၵမ်ႈၽွင်ႈၼႆႉ လႆႈၽၢတ်ႇပီႈၽၢတ်ႇၼွင်ႉ ၽၢတ်ႇပေႃႈၽၢတ်ႇမႄႈသေလႄႈ မႃးၶူႈၶၢမ်ႇၵျၢမ်ႇ ႁဵတ်းသႂ်ႇၵၢၼ်လုၵ်ႈလဵင်ႉလုၵ်ႈဢေႃႈ ပိူၼ်ႈၼႆႉၵေႃႈ ၶႅၼ်းၼႃႇတေႃႇသူၸဝ်ႈ မေႃႁၵ်ႉ ငိုၼ်းႁၵ်ႉၶမ်းသေလႄႈ ႁွမ်ဝႆႉ ဢၼ်ၼႆႉ ၶႅၼ်းတေႃႇသူင်ႇမႅင်ႇပၼ် ပေႃႈလူင်မႄႈတၢင်းလင်ၽွင်ႈၵႃႈၼေႃႈ။ သင်ဝႃႈၼႆ တီႈၼေႃႈ ပီႈၼွင်ႉတၢင်းသဵင်ႈဝႃႈ တၢၼ်ႇၵိၼ်ၸွင်ႇၵိၼ် တၢၼ်ႇတၢႆၸွင်ႇတၢႆၵႃႈ ဢမ်ႇၸႂ်ႈလႆႈႁႃငၢႆႈငၢႆႈလူး ပေႃးလွင်ႈငိုၼ်းလွင်ႈၶမ်းၼႆၼေႃႈ ပီႈၼွင်ႉႁဝ်းၶဝ်။ သင်ဝႃႈႁဝ်းၶႃႈ ပီႈၼွင်ႉယၢၼ်ယၢတ်ႇၽၢၼ်သေ ထႃႇၼတိူင်းပေႇထႃႇၼီႇၼႃႇၵလႃး ၶွပ်ႇၶၼ်လၼ်ႇတွၼ်း ပွတ်းဢီႇရိယႃႇ မိူင်းၸိုင်ႈတႆး လႆႈမႃးယူႇလိၼ်တွၼ်းမိူင်းထႆး။ သင်ဝႃႈၼႆတႄႉ တေဢဝ်ၼႂ်းၵႃႈၼႃႈ ၵွပ်ႈပိူဝ်ႈဝႃႈ ၽြႃးၸဝ်ႈယူႇႁူဝ် ၵွပ်ႈပဵင်းႁၵ်ႉႁဝ်းလုၵ်ႈတႆးလႄႈ ၸဵမ်ဢၼ် ၼၢႆးဢမ်းၽိူဝ်းၶဝ်ၸဝ်ႈဝႃႈ ၸဵမ်ဢၼ်ပေႃႈလူင်ပေႃႈၵမ်ႇၼၼ်ႉၶဝ်ၸဝ်ႈၼႆၵေႃႈဝႃႈ မီးမဵတ်ႉတႃႇၵရုၼႃႇ ႁၵ်ႉႁူမ်ၸူမ်းပဵင်းတႄႉ ၼင်ႇဝႃႈႁဝ်းၶႃႈဢမ်ႇလႆႈၶိုၼ်းၶွင်ၼွင်လၢၼ်ႇ ၽႅဝ်ဝၢၼ်ႈမိူင်းတႆး ၸဵမ်ၵူႈၵေႃႉၵူႈၵူၼ်း ၶႅၼ်းတေႃႈမေႃႁူႉထူးၵုင်ႇတေႇၸႃႇ ဢဝ်ၼႂ်းမိူဝ်းၼႃႈၼွင်လႃႈၸၢႆးၶႃႈ သႃႇထု သႃႇထု ၶႅၼ်းတေႃႈၸိုင်ႁႂ်ႈသူၸဝ်ႈသိူဝ်းပျေႃႇသႃႇယႃႇ လိၼ်လၢပ်ႈမိူင်းႁႅင်ၼႆၵေႃႈ သင်ဝႃႈၼႆ တီႈၶႅၼ်းတေႃႈသူၸဝ်ႈ တွင်းဝႆႉပၵ်းပႂ်ႉဝႃႈ မူႇၸုမ်းၸၢတ်ႈၸႅင်ႈ ၼွၼ်းလႅင်းပုင်ႇတွင်ႇတွႆႇ ႁဝ်းၶႃႈ ပိုတ်ႇၼႃႈလေႃးတႃၼေႃႈ ၵူဝ်ၸိူဝ်ႉၶိူဝ်းလုၵ်ႈတႆးဢၼ်ႁဝ်းၶႃႈႁၢႆဝၢႆး။ ၸင်ႇဝႃႈၼႆတႄႉ တူၺ်းလူၸဵမ်မၼ်း ပေႃႈၵမ်ႇၼၼ်ႉဢွင်ႇလႄႈ ပေႃႈလူင်တဵင်းၶဝ်ၸဝ်ႈပဵၼ်ငဝ်း မူႇဝဵင်းသႅင်တႆးယဝ်ႉ သေၶျေႃးသေၶျႃႇ ပီၶမ်းဝၼ်းငၢႆးၼေႃႈ။ ၸင်ႇဝႃႈ ၵႂၢမ်းၵူၼ်းထဝ်ႈဝႃႈဝႆႉ ဢၼ်ၼႆႉထွမ်ႇၵွၼ်ႇၶႃႈၼေႃႈ ပီႈၼွင်ႉ။ ပိူၼ်ႈဝႃႈ မႆႉသိပ်းမႆႉပဵၼ်လူင် ၵူၼ်းသိပ်းၵူၼ်းပဵၼ်ဝၢၼ်ႈ ဢၼ်ၼႆႉႁဝ်းၶႃႈၵိၼ်လဵၵ်ႉထႃႈယႂ်ႇ ၵိၼ်မႆႈထႃႈယွၼ်ႇလွတ်ႈလွႆးၶႃႈ။ ပီၶမ်းဝၼ်းငၢႆးၸႂ်ၶႃႈ ပၼ်ၶေႃႈၵႂၢမ်းသၢၵ်ႈတမ်း သူင်ႇထိုင်ပီႈၼွင်ႉ တွင်းဝႆႉသၢင်ႈ ၶျၢင်ႇဝႆႉလႃႈလိုၼ်းၼႆႉ ၵူဝ်လုၵ်ႈတႆးဢၼ်ႁဝ်းၶႃႈ သုမ်းၸၢတ်ႈသုမ်းပၢၼ်ၼႆဢေႃႈ။ သုဝႃႈၶႃႈၵေႃႈ တၢၼ်ႇယွင်ႈတၢၼ်ႇယႃႇ လႅင်ၵႃႈၵႃႈၼႆႉၼိုင်ႈ ၵွၼ်ႇၵႃႈပႆ ၶႆႈၵႃႈၵၢင်ႈ ပႆႁၢင်ႈၵႃႈယႂ်ႇ ပႆသႂ်ႇၵႃႈသုတ်း ၼူၼ်ႉဢွၼ်ႇယုင်ႈ ဢဝ်ယဝ်ႉၵူႈလႄႈ ၸပ်းယွမ်ႁွမ် ဢိူဝ်ႈ ၼူၼ်ႉလႄႈ ဢူၼ်ႈၵူၼ်ႈ ၼႆႉၵျေႃႇၸႂ်ၶႆႈပေႃး သဝႃႇတၢၼ်ႇယွင်ႈတၢၼ်ႇယႃႇ ၵွၼ်ႇၵႃႈၼေႃႈ ပီႈၼွင်ႉ တႃႇသေၼေႃႈ ယွၼ်းလႆႈၵိၼ်ၼမ်ႉၵရွၼ်ႇလွင်ႈၶေႃး ၸဵမ်မၼ်းပီႈၼွင်ႉၸဝ်ႈ ၸဝ်ႈလၢၼ်ႉၸဝ်ႈသႅင်ၶဝ် ၵႃႈတႃႇသေ ႁႂ်ႈသူၸဝ်ႈဝႃႈ ႁဵတ်းသင်ၵေႃႈၸႃႉ ၵႃႉသင်ၵေႃႈသုၼ်ႇ ၶၢႆၵုၼ်ႇၵေႃႈႁႂ်ႈမႅၼ်ႈ လၢတ်ႈသင်ၵေႃႈႁႂ်ႈဢွင်ႇမွင် မေႃၸဝ်ႈၵႂၢမ်းၶႃႈ ၵွင်သွင်မင်ႇၵလႃႇ သီယွင်ႈၶီယေႃး ပေႃးဝႃႈပေႃးယႃႇ ၸဝ်ႈပဵၼ်ၸဝ်ႈဝတ်ႉမႃး ၶႃႈၸွင်ႇၵွႆမႅၼ်ႈ မႃးပျႃးပျႃးၸၵႃး လၢတ်ႈဢုပ်ႇၽေၼႄထႅင်ႈ ပွႆးၼႃႈမႃးထိုင်ၵွၼ်ႇဢေႃႈ။ ၸဝ်ႈဢၼ်ၼႆႉ တေတူၺ်းလူပွႆးလၢမ်းၸဝ်ႈၵွမ်ႇသမ်ႉၵိုတ်းၵႆၼေႃႈ။ ၸဝ်ႈဝႃႈ ပွႆးလၢမ်းၸဝ်ႈၵွမ်ႇသမ်ႉၵိုတ်းၵႆ သင်ဝႆႉပၼ်ပီႈၼွင်ႉတၢင်းသေၼေႃႈ ပေႃးၼႆ ပွႆးၸဝ်ႈသြႃႇဝႃႈ တဵမ်ၵျွင်းၸဝ်ႈမိူင်းႁႅင် တေႁွတ်ႈထိုင်မႃး။ ၸဝ်ႈဝႃႈ ပွႆးဢၼ်ထႅင်ႈၵွၼ်ႇၵႃႈ ပွႆးၼႃႈၸၢႆးၶဝ် ၸွင်ႇၵိုင်ႇၶိုင်ၵွႆၸဵၼ်ၸႃႉ ပူၼ်ႉတွၼ်ႈတွႆႇၼႄၸႂ်ၶႃႈလီၶႃႈ သေယဝ်ႉ ယွၼ်းလႆႈၵိၼ်ၼမ်ႉၵရွၼ်ႇႁွမ်ထႅင်ႈႁႅင်းၸႂ်။ တွႆႇတၢၼ်ႇယုပ်ႈယၢၼ် ၶႃႈၶၢၼ်ႉၶိုၼ်ႈလူင်း ၶႃႈယွၼ်းလွင်ႈၶေႃး ပေႃးဢီႈတၢၼ်ႇထွႆ ပေႃးဢီႈၸဝ်ႈၵေႃႈတေဝႆႉ။ သင်မိူဝ်ႈၽုၵ်ႈလၢၼ်ႇမွင်ၼွင်ဢုင်း ၶိုၼ်ႈၵုင်းလွႆသၼ် ၵေႃႈယၢၼ်ၵၼ်တၢၼ်ႇမိူင်းႁႅင် ၽႅဝ်ထိုင်မိူင်းၽၢင် ထူင်ဝၼ်းဢၢႆႈဢိူဝ်ႈ ၸၢႆးၶႃႈ တေလႆႈၶိုၼ်းႁွတ်ႈမႃးထႅင်ႈ ပွႆးၼႃႈတူၵ်းထွင်ပွင်တဝ်ႈ ၸဵမ်ၼုမ်ႇလႄႈၵိုၵ်းထဝ်ႈ သူၸဝ်ႈတွင်းၶႃႈ သင်ဝႃႈမိူဝ်ႈႁူပ်ႉၵၼ် ၵႃႈတႃၵႃႈတၢင်း ဝၼ်းၼႆႉၵေႃႈ ၶႅၼ်းတေႃႈတွင်းၵႂႃႇ။ ဢေႃႈၶႃႈ မႂ်ႇသုင်ၶႃႈၼႆၶႃႈၶဝ် မီးၶေႃႈၵႂၢမ်းဢၼ်ၽၢၵ်ႇတွၼ်ႈထိုင် တၢင်းလိၵႃႈပီၵႃႈၼေႃႈၶဝ် ၵူႈၸဝ်ႈၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်း ၸဵမ်လဵၵ်ႉၸဵမ်ယႂ်ႇၼႆ ႁႂ်ႈလႆႈယူႇလီၵိၼ်ဝၢၼ်ၼႆ ႁႂ်ႈဢၢင်ႈၵေႃႇတေႃႇၵေႃႇႁွင်ႈၵေႃႈ မၢၼ်ႇသႃႇတၢၼ်းယႃႇၼႆ ၶိုၼ်ႈႁႂ်ႈသူၸဝ်ႈယူႇလီမီးငိုၼ်းသေၵမ်းၶႃႈ။ သင်ဝႃႈႁဝ်းၶႃႈပီႈၼွင်ႉၵႂႃႇႁူပ်ႉၵၼ် တၢင်ႇတီႈသီႇတၢင်းၼႆၵေႃႈ ၶႅၼ်းတေႃႈ ယႃႇပေလိုမ်းၶႃႈႁဝ်းၶဝ်။